မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး တင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 4 လိူၼ်ထီႉ 5 ပီၵလဵတ်ႈ 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 10 မူင်း 41 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ် ပုၵ်းတႆးတိုၼ်ႇၼႆႉၼေႃႈ ၵေႃႈဢွၼ်ဢဝ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ တၢင်းပဵၼ်ၼႆႉၼေႃႈ ၸိူဝ်ႉမႅင်း ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ။ ဝၼ်းမိူဝ်ႈၼႆႉ ၼႂ်းထူဝ်ႈလူၵ်ႈ ၼႂ်းၵမ်ႇၽႃႇၼႆႉၼႆႉၼေႃႈ မီးၵူၼ်း တိတ်းၸပ်းၼႆႉၼေႃႈ ယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ယူႇတီႈ 3,579,454 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉၼႆႉၼေႃႈ 248,445 ၵေႃႉၶႃႈ။ မိူင်းဢၼ်မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ၼမ်လိူဝ်သေပိူၼ်ႈၼႆႉၼေႃႈ ၵေႃႈထီႉၼိုင်ႈ မိူင်းဢမေႇရိၵၢၼ်ႇၼႆႉၼေႃႈ 110,000 ၼႆႉၼေႃႈ 8 ႁဵင်ၼႆႉၼေႃႈ 800 ဢေႃႈ 1,100,000 ၼႆႉၼေႃႈ 88,421 ၵေႃႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 68,602 ၵေႃႉၶႃႈ။ မိူင်းထီႉသွင် ပဵၼ်ဝႆႉမိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇ ၶူဝ်ႇဝိတ်ႉ 2019 ယူႇတီႈ 247,122 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 25,264 ၵေႃႉၼႆႉၼေႃႈ။ မိူင်းထီႉသၢမ် ပဵၼ်ဝႆႉမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 210,717 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 28,884 ၵေႃႉၼႆႉၼေႃႈ။ မိူင်းဢၼ်တီႈမီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ၼမ်လိူဝ်သေပိူၼ်ႈၵေႃႈ ပဵၼ်ဝႆႉမိူင်းဢမေႇရိၵၢၼ်ႇၼႆႉၼေႃႈ 1,100,000 ၼႆႉၼေႃႈ။ မိူင်းထီႉသွင်ၵေႃႈ ပဵၼ်ဝႆႉမိူင်းသပဵၼ်းၼႆႉၼေႃႈ။ မိူင်းထီႉသၢမ် ပဵၼ်ဝႆႉမိူင်းဢီႇတလီႇၶႃႈ။ ဢေႃႈၶႃႈ လူမ်ႈၵၼ်ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၼႂ်းၵမ်ႇၽႃႇ ၼႂ်းထူဝ်ႈလူၵ်ႈၼႆႉၼႆႉၼေႃႈ မီးယူႇတီႈ 3 လၢၼ်ႉပၢႆၼႆႉၼေႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ ယွၼ်ႉယေႃးၵႃႇၸိူဝ်ႉမႅင်း ၶူဝ်ႇဝိတ်ႉ 2019 လူင်ၼႆႉၼႆႉ 200,000 ပၢႆယဝ်ႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းမႃးတူၺ်းထႅင်ႈ ၼႂ်းမိူင်းႁူမ်ႈတုမ်လႄႈ မိူင်းၸိုင်ႈထႆးၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ မိူင်းႁူမ်ႈတုမ်ၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 2019 ယူႇတီႈ 155 ၵေႃႉၼႆႉၼေႃႈ ႁၢႆလီၶိုၼ်းယဝ်ႉ 43 ၵေႃႉ မီးၵူၼ်းလႆႈလူႉတၢႆၵႂႃႇ ႁူၵ်းၵေႃႉၼႆႉၼေႃႈ။ ၵမ်းၼႆႉၵေႃႈ မႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ မိူင်းၸိုင်ႈထႆး ဝၼ်းမိူဝ်ႈၼႆႉ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 2,987 ၵေႃႉၶႃႈ။ ႁၢႆလီၶိုၼ်းယဝ်ႉ 2,740 ၵေႃႉၼႆႉၼေႃႈ မီးၵူၼ်းလႆႈလူႉတၢႆၵႂႃႇယဝ်ႉ 54 ၵေႃႉၼႆႉၼေႃႈ။ မိူင်းမၢၼ်ႈတၢႆ မိူင်းႁူမ်ႈတုမ်ၼႆႉ မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ၵေႃႈမီးၵူၼ်းလႆႈလူႉတၢႆၵႂႃႇ ၸဵတ်းၵေႃႉ ႁူၵ်းၵေႃႉၼႆႉၼေႃႈ။ ဢေႃႈ မိူင်းၸိုင်ႈထႆး ၵေႃႈမီးၵူၼ်းလႆႈလူႉတၢႆၵႂႃႇ 54 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၸိူဝ်ႉမႅင်းၼႆႉၼေႃႈ ၶူဝ်ႇဝိတ်ႉ 2019 လူင်ၼႆႉ တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ ဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ။ ႁဝ်းၶႃႈ ဝႆႉသတိဝီႇရိယ မေႃယူႇမေႃၵိၼ်ၼႆႉၼေႃႈ။ ၵေႃႈဝႃႈ ဝၼ်းမိူဝ်ႈၼႆႉၼႆႉၵေႃႈ မၼ်းတိုၵ်ႉမီးဝႆႉယူႇ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မၼ်းပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈလႆႈၽၢင်ႉသတိၵၼ်ဝႆႉယူႇၼႆႉၼေႃႈ။ ၵေႃႈဝႃႈ မၼ်းပႆႇႁၢႆၼႆႉၼေႃႈ ပႆႇမီးယႃႈ တႃႇတေမႃးယူတ်းယႃႁႂ်ႈမၼ်းႁၢႆၵႂႃႇၵမ်းလဵဝ်လႄႈ ဢမ်ႇပႆႇမီးဝၵ်ႉသိၼ်းၼႆႉၼေႃႈ တႃႇတေမႃးသိတ်ႇထေႁႄႉၵင်ႈ လႆႈယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 လူင်ၼႆႉ ဢမ်ႇပႆႇမီးၶႃႈၼႆႉၼေႃႈ။ ဢၼ်ၼႆႉၵေႃႈ လူဝ်ႇဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS/SSA ၼႆႉၼေႃႈ ၵေႃႈလူင်းၸွႆႈထႅမ်ၼႆႉၼေႃႈ ႁဵတ်းၵၢၼ်ပၼ်ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ် တီႈမိူင်းပွၼ်ၼႆႉၼေႃႈ ဝဵင်းလၢင်းၶိူဝ်း လႄႈ ဝဵင်းပၢင်လူင်ၼႆႉၼေႃႈ သၢမ်ၸႄႈဝဵင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တင်ႈတႄႇဝၼ်းထီႉ 30 လိူၼ်ထီႉ 4 2020 ၼႆႉၼေႃႈ ထိုင်ဝၼ်းထီႉ 2 လိူၼ်ထီႉ 5 2020 ၼႆႉၼေႃႈ ၵေႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ ၽုၵ်ႇငႃးထႆႁႆႈၼႆႉ တီႈၼႂ်းဢိူင်ႇဝၢၼ်ႈတႃႈ ၸႄႈဝဵင်းလၢင်းၶိူဝ်းၼႆႉၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 2020 ၼႆႉၼေႃႈ ၵေႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ၸွႆႈပေႃႈမႄႈၵူၼ်းမိူင်းၼႆႉၼေႃႈ ၽုၵ်ႇထူဝ်ႇလိၼ် ၼႂ်းဢိူင်ႇၼွင်လႅင် ၸႄႈဝဵင်းမိူင်းပွၼ်ၼႆႉၼေႃႈ။ ထႅင်ႈၽၢႆႇၼိုင်ႈၵေႃႈ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉ လူင်းၵူတ်ႇထတ်းပၼ်ပၢႆးယူႇလီ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈတၢင်းပဵၼ်ၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းပၢင်လူင် တႃႇ 170 ၵေႃႉ၊ ၼႂ်းၸႄႈဝဵင်းလၢင်းၶိူဝ်း ထႅင်ႈ 189 ၵေႃႉ။ ဝၼ်းထီႉ 3 လိူၼ်ထူၼ်ႈ 5 2020 မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ မေႃယႃၽၢႆႇပၢႆးယူႇလီ လူင်ပွင်ၸိုင်ႈၼႆႉၼေႃႈ ႁူမ်ႈၵၼ်ၵူတ်ႇထတ်း ပၼ်ပၢႆးယူႇလီ ဢိၵ်ႇတင်းပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းလၢင်းၶိူဝ်း တႃႇ 205 ၵေႃႉ၊ တီႈၼႂ်းၸႄႈဝဵင်းပၢင်လူင်ၵေႃႈ မေႃယႃၽၢႆႇပၢႆးယူႇလီ ၶွင် RCSS ၼႆႉ လႆႈၵူတ်ႇထတ်း ပၼ်ပၢႆးယူႇလီ ၵူၼ်းမိူင်းၼႆႉၼေႃႈ တႃႇ 178 ၵေႃႉၼႆယဝ်ႉၼႆႉၼေႃႈ။ ၼိုင်ႈ ၵူၼ်းမိူင်းႁဝ်းၵူႈၵေႃႉ ဝႆႉသတိၼမ်ၼမ်ၼႆႉၼေႃႈ ယႃႇယူႇလူမ်လမ် ႁႂ်ႈဢွၼ်ၵၼ်လုမ်းလႃးတူဝ်ၵဝ်ႇ ႁင်းၽႂ်မၼ်းၼႆႉၼေႃႈ။ သွင် ၶၢဝ်းတၢင်းယၢပ်ႇၽိုတ်ႇၼႆႉ ၼႂ်းဝၢၼ်ႈၼႂ်းဢိူင်ႇ ၼႂ်းဝဵင်း ႁႂ်ႈမေႃၽွမ်ႉၵၼ် ၸွႆႈထႅမ်ၵၼ်။ သၢမ် ၸွမ်းဝၢၼ်ႈၸွမ်းႁိူၼ်း ႁႂ်ႈႁဵတ်းလိုမ်း လႆႈမူတ်းသႂ်ၼႃႇ ယႃႇႁႂ်ႈယေႃးၵႃႇတၢင်းပဵၼ် ၽႄႈလၢမ်းငၢႆႈ။ သီႇ ႁႂ်ႈၵိၼ်ပၼ်ၼမ်ႉၼမ်ၼမ်လႄႈ သုၵ်ႈလၢင်ႉမိုဝ်း ႁႂ်ႈယူႇမူတ်းသႂ် တႃႇသေတႃႉၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈႁဝ်းၶႃႈ လူဝ်ႇလႆႈ ႁဵတ်းလွင်ႈမူတ်းသႂ်ၼႆႉၼေႃႈ ၵေႃႈ ၵႆႉပတ်းၵႆႉထူ ၼႂ်းႁိူၼ်းၼႂ်းယေးႁဝ်းၶႃႈၼႆႉၼေႃႈ ၼႂ်းယေႃးၵႃႇ ၶူဝ်ႇဝိတ်ႉ 2019 ပေႃးတေဢမ်ႇမႃးယူႇမႃးၸမ်လႆႈၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၵေႃႈ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၼႆႉၼေႃႈ ၵေႃႈ တီႉၺွပ်းလႆႈၼႆႉၼေႃႈ ၵူၼ်းသူႇသမ်းၵိၼ်ယႃႈမဝ်းၵမ်ၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ မိူဝ်ႈဝၼ်းထီႉ 30 ၼႆႉၼေႃႈ လိူၼ်ထူၼ်ႈ 4 2025 လိူၼ် 6 မႂ်ႇ 9 ၶမ်ႈ ပီတႆး 2114 ၼီႈ ပူၼ်ႉမႃးၼၼ်ႉၼႆႉၼေႃႈ ၸွမ်းၼင်ႇပေႃႈမႄႈၵူၼ်းမိူင်း ယွၼ်းတၢင်းႁူမ်ႈမိုဝ်းပွင်လႅင်းထိုင်ၼၼ်ႉသေ ၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ဢၼ်ပၵ်းသဝ်းဝႆႉၼႂ်းၸႄႈဝဵင်းၵဵင်းတုင်ၼႆႉၼေႃႈ လႆႈၵူတ်ႇထတ်း တီႈလၢၼ်ႇလၢႆၶၢႆႉ ဢိူင်ႇၵၢတ်ႇတဝ်ႇၼႆႉၼေႃႈ ၸႄႈဝဵင်းၵဵင်းတုင်သေ ၵူတ်ႇထတ်းတီႉၺွပ်းလႆႈ ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ ၸၢႆးမုင်ႉၼႃႇ ဢႃႇယု 36 ပီ လႄႈ သိမ်းလႆႈပႃးယႃႈမႃႉ မိၵ်ႈ တေပဵၼ်ယူႇဝၢႆႇ 129 မဵတ်ႉ တီႈတူဝ်မၼ်းၸၢႆး ဝႃႈၼႆ။ ၸၢႆးမုင်ႉၼႆႉ မိူဝ်ႈပူၼ်ႉမႃးၼၼ်ႉ ယွၼ်ႉၵဵဝ်ႇၶွင်ႈယႃႈမဝ်းၵမ်လႄႈ ထုၵ်ႇၽလိၵ်ႈမၢၼ်ႈ တီႉၺွပ်းဢဝ်တူဝ် တူၵ်းၶွၵ်ႈမွၵ်ႈ 3 ပီဝၢႆးသေ ပေႃႈမႄႈမၼ်းၸၢႆး ၵႂႃႇထုတ်ႇတူဝ်ဢွၵ်ႇမႃးယဝ်ႉ ၶိုၼ်းမႃးၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် ဢဝ်လိူဝ်ၵဝ်ႇသေဢမ်ႇၵႃး ပေႃႉထုပ်ႉပေႃႈမႄႈပီႈၼွင်ႉ ဢမ်ႇပၼ်ယူႇတီႈႁိူၼ်းယေးလႄႈ ပေႃႈမႄႈပီႈၼွင်ႉမၼ်းၸၢႆး ၸင်ႇပွင်ႇလႅင်းထိုင်တီႈ ၽူႈမီးပုၼ်ႈၽွၼ်း RCSS/SSA ႁႂ်ႈၵႂႃႇတီႉဢဝ်တူဝ်ၸၢႆးမုင်ႉသေ မူၼ်ႉမႄးတူဝ်ၸႂ် တိုတ်းပၼ်ယႃႈ ဝႃႈၼႆ။ ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် ဢၼ်ၵေႃႈ တပ်ႉသိုၵ်းၸိုင်ႈတႆး RCSS တီႉၺွပ်းလႆႈၼႆႉ ၸွမ်းၼင်ႇ ပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးၼၼ်ႉ တေတိုတ်းပၼ် ယူတ်းယႃပၼ်ၼႃႇ မူၼ်ႉမႄးတူဝ်ၸႂ် ဢၵျၢင်ႉတၢင်းယၢမ်ႈ ၸိူဝ်းၶဝ်ၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 2020 လိူၼ် 5 လွင်ႈ 10 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ ဢဝ်လွင်ႈတၢင်း ၸိုဝ်ႈသဵင်ၵူၼ်းၵႃႉၶၢႆယႃႈမဝ်းၵမ် သူင်ႇပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး လႆႈၵႂႃႇၵူတ်ႇထတ်း တီႈဝၢၼ်ႈၼမ်ႉမေႃႇလူင် ဢိူင်ႇဝၢၼ်ႈၸိင်း ၸႄႈဝဵင်းသီႇပေႃႉသေ ၵူတ်ႇထတ်းတီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် လႄႈ သိမ်းလႆႈယႃႈမႃႉတင်းၼမ်မိူၼ်ၵၼ်ၼႆ။ ဢၼ်ၼႆႉၵေႃႈ ဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶၢဝ်ႇၶိုတ်းတၼ်းဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼေႃႈ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈဢၼ်ၶဝ်ႈမႃးၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ၵူႈၵေႃႉၵူႈၵူၼ်းၶႃႈ။ ၸွင်ႇပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယဝ်ႉ ပႆႇလႆႈၵူတ်းတိတ်းတၢမ်းၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ၵေႃႈတေလႆႈၶိုတ်းတၼ်းၶၢဝ်ႇၼႆႉၼေႃႈ ၵူႈဝၼ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။